ဢူဝ်ႇၶေႇၶႃႈ ၵေႃႈတေမႃးတွပ်ႇပၼ် ၶွမ်းမႅၼ်ႉ ဢၼ်ၼႆႉၶႃႈၼေႃႈ။ ၵေႃႈ လၢတ်ႈပၼ်ၵႂၢမ်းတႆးမႃးၶႃႈလႄႈၶႃႈၼေႃႈ။ ၵေႃႈ တေလႆႈလၢတ်ႈၶႃႈၼႆႉ ၵေႃႈ သုၼ်ႇၵမ်ႈပႃႈၼမ် တေလၢတ်ႈၵႂၢမ်းတႆးလူင် ၵႂၢမ်းတႆးလူင်ၶႃႈၼႃႇၼႆႉ။ ယွၼ်ႉဝႃႈ မႃးယူႇၸွမ်းပီႈၼွင်ႉတႆးလူင် သုၼ်ႇၵမ်ႈပႃႈၼမ် လႄႈ ထႅင်ႈဢၼ်ၼိုင်ႈၵေႃႈ ၶႃႈၵေႃႈပဵၼ်တႆးလူင်ၶႃႈၼႃႇ၊ ၶႃႈၵေႃႈပဵၼ်တႆးလူင် ၵူၺ်းၵႃႈဝႃႈ ၵႂႃႇယူႇတၢင်းမူႇၸေႊ ၼမ်ႉၶမ်း ၵႂႃႇယူႇတၢင်းမူႇၸေႊၵေႃႈ လၢႆပီၵမ်းသိုဝ်ႈ ပဵၼ်ၵူၼ်း ၸႃႇတိ ပဵၼ်ၵူၼ်းၵိူတ်ႇတၢင်းသီႇပေႃႉၼႆႉ ၵူၺ်းၵႃႈဝႃႈ ႁမ်ႉၶိုၼ်း ၶၢႆႉၵႂႃႇယူႇတၢင်းမိူင်းၶႄႇ ယဝ်ႉၵေႃႈၶိုၼ်း ၶၢႆႉၵႂႃႇၶၢႆႉမႃး ႁႂ်ႈၼႆၶႃႈၼႃႇၼႆႉ။ ယဝ်ႉၵေႃႈ လိုၼ်းသုတ်းၵေႃႈ ၶိုၼ်းမႃးယူႇတီႈမူႇၸေႊ လၢႆပီမိူင်းၵမ်းသိုဝ်ႈၶႃႈၼႃႇၼေႃႈ။ ဢူဝ်ႇၶေႇၶႃႈ ပေႃးဝႃႈၶႂ်ႈႁႂ်ႈလၢတ်ႈၼႆႉ ပေႃးဝႃႈၶႂ်ႈလၢတ်ႈပဵၼ်သဵင်တႆးမၢဝ်း လၢတ်ႈပဵၼ်သဵင်တႆးမၢဝ်းၼႆတႄႉၵေႃႈ လၢတ်ႈလႆႈၶႃႈၼႃႇ လၢတ်ႈလႆႈၶႃႈ။ ႁႂ်ႈဝႃႈ ပဵၼ်တူဝ်တႄႉသဵင်တႄႉ 100% ၼႆတႄႉၵေႃႈ ပေႃးၶႂ်ႈပဵၼ်လဵဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇပေႃးလႆႈလၢတ်ႈႁိုင်ဢေႃႈ။ ၵေႃႈတေမီး တီႈဢၼ်ဝႃႈ ၶွင်ႉၶွင်ႉၶမ်ၶမ် ဢိတ်းဢိတ်းဢွတ်းဢွတ်းၶႃႈၼႃႇ။ ဢူဝ်ႇၶေႇၶႃႈ ၵေႃႈ ပေႃးၸိူင်ႉၼၼ် ၵေႃႈတေလၢတ်ႈၵဵဝ်ႇၵပ်းလွင်ႈ SOD ၶႃႈၼႃႇ။ SOD မၼ်းၸႂ်ႈ SOD တီႈဢၼ်ဢၢႆႈလမ်ပွတ်ႇၶဝ် ႁဵတ်းၸိူင်ႉဢွၵ်ႇၶႃႈၼေႃႈ။ ဢူဝ်ႇၶေႇ ၵေႃႈ ဢၼ်ၼႆႉပဵၼ် SOD တီႈႁူင်းၵၢၼ် Success More ၶႃႈၼေႃႈ။ ၵေႃႈ တေၶိုၼ်းဢဝ်သဵင်တႆးမၢဝ်းၵေႃႈလၢတ်ႈ သပ်းလႅင်းၼႄပၼ် ၵဵဝ်ႇၵပ်းလွင်ႈၽၢႆႇပၢႆးယူႇလီလႄႈ လႅင်းၶိုၼ်းၵၼ် တီႈဝႃႈလုမ်းလႃး တူဝ်ၶိင်း လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်တင်းသဵင်ႈၶႃႈ ပီႈၼွင်ႉၶဝ်။ ဢူဝ်ႇၶေႇ ပေႃးလၢတ်ႈထိုင်ၵေႃႈ တေၶႂ်ႈမိူၼ်ၸိူင်ႉဝႃႈ ဢၼ်ၼႆႉဢိတ်းၼႃႇၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈလဵဝ်ၶႃႈမႃး မွၵ်ႇလႄႇၵူႈၵေႃႉဝႃႈ SOD လၢႆ မၼ်းၸွႆႈလႆႈသင်ၶွင် SOD လၢႆ မၼ်းၸွႆႈလႆႈ မိူၼ်ၸိူင်ႉ မၼ်းၶႂ်ႈၵူၼ်း ႁူဝ် ဢူဝ်ႇၶေႇ ပေႃးလၢတ်ႈထိုင်ၵေႃႈ ၶႂ်ႈၶွင်ႉၶွင်ႉၶမ်ၶမ်ဢိတ်းၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ၶႂ်ႈၶတ်းသူပ်းၵႂႃႇဢိတ်းၼေႃႈ ၼေႃႈ။ ၵေႃႈ ၽႃႇသႃႇၵႂၢမ်းလၢတ်ႈ ဢီႈသင်ၵေႃႈယဝ်ႉ ပေႃးႁဝ်းဢမ်ႇလႆႈႁဵတ်းပုင်ႇမၢၼ်ႇ ပေႃးႁဝ်းဢမ်ႇလႆႈလၢတ်ႈပုင်ႇမၢၼ်ႇ ပေႃးႁဝ်းဢမ်ႇလႆႈလၢတ်ႈတႃႇသေႇၼႆႉ မၼ်းၵေႃႈၸၢင်ႈမေႃလိုမ်းမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၸၢမ်းဝႃႈမီးၵူၼ်းလႆႈလၢတ်ႈတေႃႇၵၼ် ၵေႃႉတေႃႇၵေႃႉလႆႈလၢတ်ႈတေႃႇၵၼ် မၼ်းၵေႃႈဢုပ်ႇဢူဝ်းၵၼ်ၸိူင်ႉၼႆတႄႉၵေႃႈ မၼ်းၸၢင်ႈလၢတ်ႈလႆႈၵႂႃႇ လူၼ်ႉလူၼ်ႉၸိူင်ႉၼၼ်ၶႃႈၼေႃႈ။ ယွၼ်ႉဝႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇမႃး ယဝ်ႉၵေႃႈ ၵႂႃႇပၢင်သွၼ်မႃး ယဝ်ႉၵေႃႈ တီႈၼႂ်းတူင်ႇဝူင်းၵေႃႈ ဢွၼ်ၵၼ် ၵႆႉၵႆႉလၢတ်ႈၵႂၢမ်းတႆးလူင်လႄႈ တေၶတ်းသူပ်းဢိတ်း တေၶတ်းလိၼ်ႉဢိတ်းၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးဝႃႈပီႈၼွင်ႉၶဝ် ၶႂ်ႈၵႃႉၶႂ်ႈၶၢႆၵေႃႈလီ ၶႂ်ႈသင်ႇၶူဝ်းလီ ၶႂ်ႈသင်ႇၶူဝ်းတၢင်းမိူင်းထႆး ၶႂ်ႈသင်ႇၶူဝ်းတၢင်းမိူင်းမၢၼ်ႈ ၶႂ်ႈၵႃႉၶႂ်ႈၶၢႆၵေႃႈလီၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ဝႃႈပဵၼ် SOD လၢႆ မၼ်းလီတႄႉတႄႉၶႃႈ မၼ်းလီ မၼ်းသႅမ်ႈတႄႉတႄႉ မၼ်းသႅမ်ႈၸိူင်ႉၼႆ မၼ်းၸွႆႈႁႂ်ႈၼႂ်းလွတ်ႇလိူတ်ႈႁဝ်း ယဝ်ႉၵေႃႈ ၸွႆႈလႆႈၼႂ်းဢွၵ်ႇဢေႃႁဝ်း မိူၼ်ႁႂ်ႈၵူၼ်းလိုမ်းငၢႆႈ ၵူၼ်းဝူၼ်ႉယၢပ်ႇ ၸိူဝ်းသင်ၸိူဝ်းၶႃႈၼေႃႈ။ SOD လၢႆၸွႆႈလႆႈ ယဝ်ႉၵေႃႈ ၵူၼ်းၼႃႇဝႃႈ ၼွၼ်းယင်းပေႃးလပ်းလီ လပ်းလပ်းတိုၼ်ႇတိုၼ်ႇ ယင်းပေႃးၼွၼ်းလပ်းလီ ၸိူဝ်းၵေႃႈ ၸိၼ် SOD လၢႆ မၼ်းတေၸွႆႈႁႂ်ႈၼွၼ်းလပ်းလီလႆႈၶႃႈ။ ယဝ်ႉၵေႃႈ ၵူၼ်းၼႃႇဝႃႈ ႁဵတ်းၵၢၼ်ႁိူဝ်း ႁဵတ်းၵၢၼ်ၼၵ်း ယဝ်ႉၵေႃႈ ၼႂ်းတူဝ်ၼႂ်းသိင်ႇၶႃႈၼေႃႈ ၼႂ်းလမ်းသႆႈၸိူဝ်း ၼႂ်းလမ်းသႆႈႁဝ်း မၼ်းပေႃးႁဵတ်းၵၢၼ်လႆႈလီ ႁဝ်းၸိၼ်ၶဝ်ႈၵႂႃႇ ၸိၼ်ၶဝ်ႈၵႂႃႇ ဢသႃႇႁဝ်းၸိူဝ်း ဢသႃႇႁဝ်းၸိူဝ်း တၢင်းၶိုၼ်း တၢင်းၸိၼ်ၼင်ႇႁဝ်းၸိၼ်ၼႃႇ ၸိူဝ်းမၼ်းတေ မၼ်းၼၢၼ်းယွႆႈ မၼ်းၼၢၼ်းႁဵတ်းၵၢၼ် ပေႃးလႆႈ ပေႃးၸိူဝ်း SOD လၢႆၵေႃႈ ၸွႆႈလႆႈမိူၼ်ၵၼ်ၶႃႈၼေႃႈ။ SOD လၢႆ မၼ်းၸွႆႈလႆႈ ဢဝ်မႃး လွတ်ႇလိူတ်ႈႁဝ်း ဢဝ်မႃးတေပဵၼ် ဢွၵ်ႇဢေႃႁဝ်း သဵၼ်ႈလိူတ်ႈႁူဝ်ၸႂ်ႁဝ်း တေၸႃႉၸိူဝ်းၵေႃႈ မၼ်းၸွႆႈလႆႈမိူၼ်ၵၼ်ၶႃႈ။ ယဝ်ႉၵေႃႈ တၢင်းၶိုၼ်းလုပ်ႇႁဝ်းၸိူဝ်းၵေႃႈ ၸွႆႈပႃးမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ SOD လၢႆ မၼ်းၸွႆႈလႆႈလၢႆလၢႆမဵဝ်းၵမ်းသိုဝ်ႈ။ လိူဝ်သေၽၢႆႇပၢႆးယူႇလီယဝ်ႉ ၶူဝ်းၶွင်ၵူႈဝၼ်းၵူႈဝၼ်းၶႃႈၼေႃႈ ၼႂ်းႁူင်းၵၢၼ် Success More မီးပၼ် PV မၼ်း မီးပၼ် ဢမၢတ်ႈၼၼ်ႉၶႃႈၼေႃႈ။ ပေႃးဝႃႈ ဢမၢတ်ႈမၼ်းတဵမ်ၵႂႃႇ 3000 ၵေႃႈပဵၼ် ၽူႈႁူမ်ႈသၼႃႇၵၢၼ်လၢႆးယႂ်ႇၶႃႈၼေႃႈ။ ပေႃးဝႃႈသူၼ်ၸႂ်ၶႂ်ႈၵႃႉၶႂ်ႈၶၢႆၵေႃႈလီ ၶႂ်ႈၸိၼ်ၵေႃႈလီ ဢမ်ႇၼၼ်ၵေႃႈ ၶႂ်ႈႁဵတ်းသၢင်ႈၼႃႈၵၢၼ်ၶႃႈၼေႃႈ။ ၼိူဝ်ဢွၼ်ႊလၢႆႊၵေႃႈ ႁဵတ်းလႆႈမိူၼ်ၵၼ် တင်းဢွပ်ႉလၢႆႊ ဢွပ်ႉလၢႆႊမႃးပဵၼ်တၢင်းလွၵ်ႇႁဝ်း ႁဝ်းၵေႃႈႁဵတ်းလႆႈမိူၼ်ၵၼ်ၶႃႈၼေႃႈ။ လၢၵ်ႈၵၢၼ်လၢႆ ယူႇဢွင်ႈလႂ်ၵေႃႈ ႁဵတ်းလႆႈမိူၼ်ၵၼ် ယူႇတၢင်းမိူင်းဢမေႇရိၵၢၼ်ႇ ယူႇတၢင်းမိူင်းၶျေႇ ယူႇတၢင်းမိူင်းဢေႃႉသတြေးလျႃး ယူႇတၢင်းမိူင်းလႂ်ၵေႃႈ ႁဵတ်းလႆႈမိူၼ်ၵၼ်ၶႃႈၼေႃႈ။ ဢူဝ်ႇၶေႇၶႃႈ တေႃႇပၼ်ၼေႃႈၶႃႈၼေႃႈ။ ပေႃးဝႃႈၵႆႉၵႆႉလႆႈတၢၼ်ႇၶႂၢမ်းတႆးမၢဝ်း ပေႃးၼၼ်ၵေႃႈ ပေႃးဝႃႈလႆႈတၢၼ်ႇတူဝ်တၢင်းတႆးၵူဝ်းၸေးသင်ၸေးတႄႉၵေႃႈ မၼ်းတေၶိုၼ်းပဵၼ်ၼႃႇမိူၼ်ၵဝ်ႇၶႃႈၼေႃႈ။ ၵႄႈဝႃႈၼႆ ယၢမ်းၼႆႉ လေႃးလေႃးသေ ဢမ်ႇပေႃးလႆႈတၢၼ်ႇၶႂၢမ်းတႆးမၢဝ်းၶႃႈၼႆ ဢီႈႁမ်ႉဢၢႆဢီႈၸႅတ်ႈၶႃႈၼေႃႈ။ ဢမ်ႇပေႃးတၢၼ်ႇဢွၵ်ႇလႆႈၶႃႈ။ ပေႃးဝႃႈ မီးတႆးၵူဝ်းတၢၼ်ႇ မၼ်းၵေႃႈမီး ၵူၼ်းၼင်ႇဝႃႈ ၶႂ်ႈဢုပ်ႇၵုမ် လွင်ႈလၢၵ်ႈၵၢၼ်ၼႆႉ ဢုပ်ႇပဵၼ်ၶႂၢမ်းတႆးမၢဝ်းၼႆႉ မၼ်းတေပဵၼ်ဢၼ်ထႅင်ႈမဵဝ်းၼႆၼေႃႈ။ ဢူဝ်ႇၶေႇၶႃႈ ႁဝ်းၸင်ႇၶိုၼ်းထူပ်းၵၼ်ထႅင်ႈတၢင်းဝီႇတီႇဢူဝ်ႇထႅင်ႈႁူဝ်ၶႃႈၼေႃႈ။ ပေႃးဝႃႈၶႂ်ႈႁူႉၵဵဝ်ႇၵပ်းလူၺ်ႈလွင်ႈၽၢႆႇပၢႆးယူႇလီမႃး ၶႂ်ႈႁူႉၵဵဝ်ႇၵပ်းလူၺ်ႈလွင်ႈ ႁဵတ်းႁိုဝ်တေၸႃႉပဵၼ်မႃးတၢင်းပဵၼ်ၸေး ယဝ်ႉၵေႃႈတေႁိုဝ် ႁဵတ်းၵၢင်ႉတၢင်းပဵၼ် ယဝ်ႉၵေႃႈတၢင်းပဵၼ်မဵဝ်းလႂ်သမ်ႉလီၵူဝ်တေၸႃႉၸေး ၶႃႈၶိုၼ်းတေမႃးႁဵတ်းၶလိပ်ႉဝီႇတီႇဢူဝ်ႇၵေႃႈ ၶိုၼ်းမႃးလူင်း ၶိုၼ်းမႃးသပ်းလႅင်းလီၶႃႈၼေႃႈ။ ႁဝ်းၸင်ႇၶိုၼ်းထူပ်းၵၼ်ထႅင်ႈဝီႇတီႇဢူဝ်ႇတၢင်းၼႃႈၶႃႈ။ မႂ်ႇသုင်ၶႃႈ။